မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 27 လိူၼ်ထူၼ်ႈ 1 ပီ 2022 ၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၶႃႈၼႃႇ။ လႆႈႁၢင်ႈႁႅၼ်းမႃးၼႆႉ တေမီးယူႇသွင်တွၼ်ႈၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉ ႁဝ်းၶႃႈမႃးတူၺ်း ငဝ်းလၢႆးၶႃႈၼေႃႈ ၵူၼ်းလၵ်ႉလွမ်ၶဝ်ႈမိူင်းၼႆႉၶႃႈၼႃႇ။ ၵူၼ်းလၵ်ႉလွမ်ၶဝ်ႈမိူင်းၼႆႉၵေႃႈ ဢၼ်ထုၵ်ႇၺႃးတီႉၺွပ်းမၼ်းၶႃႈၼႃႇ မီးၶႂ်ႈဝႃႈယူႇၵူႈမိူဝ်ႈၵူႈဝၼ်းၶႃႈၼႃႇ။ မၢင်ပွၵ်ႈၵေႃႈ ၶၢဝ်ႇတႆးတေဢမ်ႇဢွၵ်ႇ ႁဵတ်းၸိူင်ႉၼႆၶႃႈၼႃႇ။ မၢင်ပွၵ်ႈၵေႃႈ ၶၢဝ်ႇတႆးၵေႃႈဢမ်ႇဢွၵ်ႇ ၶၢဝ်ႇထႆးၵေႃႈဢမ်ႇဢွၵ်ႇ ဢမ်ႇပဵၼ်ၶၢဝ်ႇပဵၼ်ငၢဝ်း ႁဵတ်းၼႆၵေႃႈ တေၸၢင်ႈမီး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၼ်းမိူင်းႁူမ်ႈတုမ်ပၢႆႈၶဝ်ႈမိူင်းထႆး ၺႃးတီႉၺွပ်းထႅင်ႈ 160 ၵေႃႉၼႆၶႃႈဝႃႈၼႆ။ တီႈမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉၶႃႈ ဝၢႆးသေတပ်ႉသိုၵ်းမၢၼ်ႈသိမ်းဢမ်ႇၼၢတ်ႈယဝ်ႉ ဝၢၼ်ႈမိူင်းၵေႃႈသုၵ်ႉယုင်ႈၼေႃႈ ဢမ်ႇဝႃႈတေပဵၼ်ၼႂ်းပိုၼ်ႉတီႈၸႄႈမိူင်း တိူင်း ၸွမ်းဝၢၼ်ႈၼွၵ်ႈၼႃးပၢင်ႇၶွပ်ႇဝဵင်း ႁူမ်ႈပႃးထိုင်ၼႂ်းၵၢင်ဝဵင်းၸိူဝ်းၼႆႉ ဢမ်ႇမီးလွင်ႈၶူမ်ႇလူမ်ႈ ဢမ်ႇမီးလွင်ႈၼိမ်သဝ်း မၼ်းၸၢင်ႈၵိူတ်ႇၶိုၼ်ႈပၢင်တိုၵ်းလႆႈၵူႈမိူဝ်ႈ ႁဵတ်းၼၼ်ၶႃႈၼေႃႈ။ ပၢင်တိုၵ်းသိုၵ်းသိူဝ်ၵေႃႈလိူင်ႇၼမ် ၽဝႃႉၵူၼ်းမိူင်းဢမ်ႇမီးလွင်ႈၶူမ်ႇလူမ်ႈ သေယဝ်ႉၵူၺ်းပၢႆဢမ်ႇၵႃးၶႃႈ ၵၢၼ်ႁႃၵိၼ်လဵင်ႉတွင်ႉၵေႃႈယၢပ်ႇၽိုတ်ႇမႃးတိၵ်းတိၵ်းယဝ်ႉလႄႈၼႆ ဢွၼ်ၵၼ်ပၢႆႈယၢၼ်ၶဝ်ႈမႃးတီႈၼႂ်းမိူင်းထႆး ၵူႈမိူဝ်ႈၵူႈဝၼ်းၶႃႈဢေႃႈ။ ဢၼ်ၺႃးၸဝ်ႈၼႃႈတီႈထႆးၶဝ်တီႉၺွပ်းၵေႃႈမီးယူႇၵူႈမိူဝ်ႈၵူႈဝၼ်းၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းမိူင်းႁူမ်ႈတုမ်ၽွင်းယၢမ်းမိူဝ်ႈလဵဝ်ၼႆႉ သဵၼ်ႈတၢင်းၵၢၼ်ႁႃၵိၼ်လဵင်ႉတွင်ႉၼႆႉ မၼ်းတုမ်ႉတိူဝ်ႉၵူႈလွင်ႈၼေႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ၸွင်ႇဝႃႈၸိူင်ႉၼၼ်ၼႃႇ။ မီးၼႃႈၵၢၼ်ဢၼ်လႂ်ၽွင်ႈၶႃႈ တီႈဝႃႈဢမ်ႇတုမ်ႉတိူဝ်ႉဢၼ်ဝႃႈၼၼ်ႉ ၸွႆႈတႅမ်ႈၼႄမႃးပၼ်ဢိတ်းၼိုင်ႈၶႃႈ။ ဢမ်ႇဝႃႈတေပဵၼ်ၵၢၼ်ၽုၵ်ႇသွမ်ႈ ၸွမ်းၼင်ႇဢၼ်ၶႃႈသၢႆမွၵ်ႇႁွမ်တူၺ်းၶႃႈၼေႃႈ တူၺ်းၼႂ်းၶၢဝ်ႇၼႂ်းငၢဝ်းၼႆႉ ၵၢၼ်ၽုၵ်ႇႁၢင်ႈတုမ်ႉတိူဝ်ႉမူတ်းၶႃႈလူး။ ၽုၵ်ႇၶဝ်ႈၶႄ ၶဝ်ႈၵၢပ်ႇ ထူဝ်ႇဝႃႈ မၢၵ်ႇၵဵင်ဝႃႈ မၢၵ်ႇၶိူဝ်သူမ်ႈ တႅင် ၸိူဝ်းၼႆႉ ၵူႈမဵဝ်းမဵဝ်းၶႃႈၼေႃႈ တႅင်ၸမ်ပူႇ တႅင်တဝ်ႈ ၸိူဝ်းၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈမူတ်း။ ၵူၼ်းလႅၼ်ႈၵႃးၶဝ်ၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ၵႂႃႇမႃးယၢပ်ႇၽိုတ်ႇ။ မိူဝ်ႈလဵဝ်ၶႃႈၼေႃႈ ယွၼ်ႉပိူဝ်ႈၵႂႃႇမႃးယၢပ်ႇၽိုတ်ႇ ပိူၼ်ႈၵေႃႈသူင်ႇၶွင်သူင်ႇႁၢင်ႈသူင်ႇတၢင်းၵိၼ်ၸိူဝ်းၼႆႉၸူးၵၼ်။ ၵမ်းၼႆႉ ဢၼ်ပဵၼ်ၵုၼ်ႇၵႃႉတၢင်းၶၢႆၵေႃႈ မီးလွင်ႈၵူတ်ႇထတ်းႁၢဝ်ႈႁႅင်းမႃး ႁဵတ်းၸိူင်ႉၼႆ။ ၵမ်းၼၼ်ႉလႄႈ သဵၼ်ႈတၢင်းၵၢၼ်ႁႃၵိၼ်လဵင်ႉတွင်ႉ သဵၼ်ႈတၢင်းငိုၼ်းၶဝ်ႈၼႆႉ မၼ်းႁၼ်ဝႃႈမၼ်းယၢပ်ႇၵိၼ်းတႄႉတႄႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ဢၼ်ပဵၼ်ငိုၼ်းဢွၵ်ႇသမ်ႉၼမ်ၶႃႈၼေႃႈ ၵူႈသမ်ႇသႅၼ်းပိူင်ၶိုၼ်ႈမူတ်း ၵိူဝ်ၶိင်းၶဵဝ် ၽွင်ဝၢၼ် ၼမ်ႉမီႈၼမ်ႉမၼ်း ၼေႃႈ ႁူမ်ႈပႃးထိုင်သိမ်းၵၢတ်ႉ ဢိၼ်ႇထႃႇၼႅတ်ႉ ၸိူဝ်းၼႆႉ ဢၼ်ၶိုၼ်ႈၼႆႉ မီးမဵဝ်းလဵဝ်ၵူၺ်းၼႆ ဢမ်ႇၸႂ်ႈၶႃႈ။ ဢၼ်သိမ်းဢိၼ်ႇထႃႇၼႅတ်ႉၼႆႉၶႃႈၼႃႇ ၼၼ်ႉဢေႃႈၶႃႈၼေႃႈ။ ႁဵတ်းၼၼ်ယဝ်ႉလႄႈ ႁဵတ်းႁႂ်ႈၵူၼ်းၼႆႉ ဢွၼ်ၵၼ်ဢွၵ်ႇဝၢၼ်ႈဢွၵ်ႇမိူင်း တင်းၼမ်တင်းလၢႆဢေႃႈၶႃႈ။ ၼႂ်းဝၼ်းထီႉ 25 လႄႈ 26 2 ဝၼ်းၼႆႉၶႃႈၼႃႇ ဢၼ်ၺႃးတီႉၺွပ်းၼႂ်းၸႄႈတွၼ်ႈၵဵင်းႁၢႆးလႄႈ ၵၢၼ်ႇၸၼပူႇရီႇၼႆႉ မီး 160 ၵေႃႉၶႃႈဢႃႈ။ ၵူၼ်းမိူင်းႁူမ်ႈတုမ်လၢႆလၢႆၼႃႇ ပေႃးယဝ်ႉၵေႃႈ တီႉၺွပ်းလႆႈပႃးၵူၼ်းထႆးသွင်ၵေႃႉၼႆၶႃႈ။ တီႈၸႄႈတွၼ်ႈၵဵင်းႁၢႆးၼၼ်ႉၶႃႈ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 1 ပီ 2022 ၼၼ်ႉ ၺႃးတီႉၺွပ်း 26 ၵေႃႉ ၸိူဝ်းၶဝ်ၶႃႈၼႃႇ ပႆတၢင်းၶဝ်ႈမႃးတီႈၼႂ်းထိူၼ်ႇ မႃးၺႃးၸဝ်ႈၼႃႈတီႈၶဝ်တီႉလႆႈ တီႈႁိမ်းဝၢၼ်ႈၽႃႁီႉ ဢိူင်ႇပုင်ႇငၢမ်း ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆးၶႃႈဢေႃႈ။ ၵူၼ်းထႆးသွင်ၵေႃႉ ဢၼ်ဢၢင်ႈတေဢဝ်ၵႃးမႃးႁပ်ႉၶဝ်ၼၼ်ႉၵေႃႈ ၺႃးတီႉၺွပ်းပႃးတင်းၵႃးလႄႈတင်းၵူၼ်း။ ၵူၼ်းမိူင်းၸိူဝ်းဢၼ်ပၢႆႈၶဝ်ႈမႃးၼၼ်ႉ လႆႈပၼ်ၵႃႈၼၢႆးၼႃႈၵူၼ်းၵၢင် ၼိုင်ႈၵေႃႉလႂ် 28,000 ဝႃႈ။ ဢူဝ်းႁူဝ်း 28,000 ၼႆႉ ဢမ်ႇဢေႇၶႃႈၼႃႇ ပီႈၼွင်ႉၶႃႈ။ ၵူၼ်းမိူင်းႁဝ်းၶႃႈၼႆႉ တႃႇတေၵဵပ်းႁွမ်တွမ်ၸူးငိုၼ်းတွင်းႁေ လႆႈငိုၼ်းထႆး 28,000 ၼႆႉ ဢမ်ႇငၢႆႈငၢႆႈ ဢမ်ႇငၢႆႈသေဢိတ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း ဢၼ်လုၵ်ႉတီႈတၢင်းမႄႈသၢႆမႃးၼႆႉ မၼ်းၵေႃႈလၢတ်ႈလႆႈၶႃႈဝႃႈ ပဵၼ်ၵူၼ်းတႆးၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ လႅၼ်လိၼ်တီႈၼႆႈၼႆႉ မၼ်းပဵၼ်လႅၼ်လိၼ်တီႈဢၼ်တိတ်းၸပ်းမိူင်းတႆးၼႆၶႃႈ။ ပေႃးဝႃႈ 28,000 ၼႆႉ မၼ်းတေတူၵ်းငိုၼ်းမၢၼ်ႈၵႃႈႁိုဝ်ၼႆ 1,500,000 ဢႃႈ 1,500,000 ဢႃႈ ၼႃႇ ပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ၼႂ်းဝၼ်းထီႉ 25 လိူၼ်ထူၼ်ႈ 1 ပီ 2022 ၼၼ်ႉသမ်ႉၶႃႈ ၼႂ်းၸႄႈတွၼ်ႈၵၢၼ်ႇၸၼပူႇရီႇ ၺႃးတီႉၺွပ်း 136 ၵေႃႉ။ မိူဝ်ႈပွတ်းၼႆႉၶႃႈ ၺႃးတီႉၺွပ်း ႁိမ်းဝၢၼ်ႈမႂ်ႇ ႁူၺ်ႈၼမ်ႉၶၢဝ် ႁူၺ်ႈၼမ်ႉၶၢဝ်ၼေႃႈ။ ၸႄႈဝဵင်းမိူင်း 26 ၵေႃႉ၊ ယၢမ်းႁူဝ်ၶမ်ႈ ၺႃးတီႉၺွပ်း ႁိမ်းဝၢၼ်ႈ ၽူးၼမ်ႉႁွၼ်ႉ 110 ၵေႃႉ။ ၸိူဝ်းၶဝ်လုၵ်ႉတၢင်း တႃႈၵုင်ႈ တႃႈဝၢႆ ပႃႇၵိူဝ် မေႃႇလမႅင်ႇမႃးသေ လႆႈပၼ်ၵႃႈၼၢႆးၼႃႈၵူၼ်းၵၢင် ၼိုင်ႈၵေႃႉလႂ်ၼႆႉ 18,000 တေႃႇထိုင် 27,000 ၼႆၶႃႈဝႃႈၼႃႇ၊ 18,000 တေႃႇထိုင် 27,000 ဝႃႈၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ မိူဝ်ႈလဵဝ်ၼႆႉ ႁဝ်းၶႃႈတေလႆႈႁၼ်ၶႃႈၼႃႇ၊ ၵူၼ်းတႃႈၵုင်ႈ တႃႈဝၢႆ ပႃႇၵိူဝ် ၸိူဝ်းၼႆႉၵေႃႈ ၶဝ်ႈမႃးပႃး။ မိူဝ်ႈတၢင်းၼႆႉ ၶႂ်ႈဝႃႈတႄႉ ဢမ်ႇၸႂ်ႈၶႃႈၼႃႇ၊ ၵူၼ်းတီႈဢၼ်လႆႈပၢႆႈၽေးသိုၵ်းၼႆႉ ပဵၼ်ၼႂ်းမိူင်းၸၢဝ်းၶိူဝ်းၵူၺ်းၶႃႈၼေႃႈ။ ပီႈၼွင်ႉၼႂ်းဝဵင်းလူင်ၶဝ် မိူၼ်ၸိူင်ႉၼင်ႇ တႃႈၵုင်ႈဝဵင်းလိူဝ်ႇၼႆႉ ဢမ်ႇႁူႉဢယႃႇသႃႇပၢင်တိုၵ်း ဢၼ်ၶၢမ်ႇၸၢၵ်ႇပၢင်တိုၵ်းလူးၵွၼ်ႇ ၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ တီႈလႂ်ၵေႃႈ မၼ်းမီးလွင်ႈႁူမ်ႇလူမ်ႈ၊ လႆႈငိၼ်းဝႃႈ တၢင်းပွတ်းတႃႈၵုင်ႈၼႆႉ ၶႅၼ်းလႆႈမႆႈၸႂ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈမီးလွင်ႈမၢၵ်ႇတႅၵ်ႇဝႃႈသင်ဝႃႈတႄႉၵေႃႈ ၸဝ်ႈၼႃႈတီႈၶဝ်ၼႆႉ ၵူတ်ႇၵူတ်ႇထတ်းထတ်းၼႆၶႃႈလူးၼႃႇ၊ ၸွမ်းတီႈယူႇတီႈသဝ်းၸိူဝ်းၼၼ်ႉၼႆဢေႃႈ။ ၵွပ်ႈၼၼ်ၼေႃႈၶႃႈ တီႈလႂ်ၵေႃႈ မၼ်းမီးလွင်ႈႁူမ်ႇလူမ်ႈၼေႃႈ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းဢၼ်ၼႆႉဢိတ်းၼေႃႈ၊ မိူင်းတႆး မႃးတူၺ်းမိူင်းတႆးပွတ်းႁွင်ႇၶႃႈ ၵမ်းၼႆႉ။ တီႈၼႂ်းမိူင်းတႆးပွတ်းႁွင်ႇၼႆႉ သမ်ႉပဵၼ်ဢီႈသင်လႃႇ ပေႃးၼႆၸိုင် ဢေႃႈၶႃႈ ဢၼ်ၼႆႉၵေႃႈ ႁိူၼ်းၵူၼ်းဝၢၼ်ႈၶႃႈၼေႃႈ လႆႈၶၢမ်ႇၸၢၵ်ႇပၢင်တိုၵ်းၼႆၶႃႈ၊ ႁိူၼ်းလူႉၵွႆဝႃႈသင်ဝႃႈၸိူင်ႉၼႆၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်းလွင်ႈတၢင်းမၼ်းဢိတ်းၼိုင်ႈၶႃႈ။ ပၢင်တိုၵ်းတီႈၸႄႈဝဵင်းသီႇပေႃႉၶႃႈၼႃႇ၊ မၢၵ်ႇလူင်တူၵ်းၼႂ်းဝၢၼ်ႈ ႁိူၼ်းယေးလႆႈလူႉၵွႆၸွမ်းၼႆဢေႃႈ။ ၼႂ်းၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး မိူင်းတႆးပွတ်းႁွင်ႇၼၼ်ႉ တပ်ႉသိုၵ်းၸၢဝ်းၶိူဝ်းၼင်ႇၵၼ် တပ်ႉသိုၵ်းၸၢဝ်းၶိူဝ်းၼႂ်းမိူင်းတႆးၼင်ႇၵၼ် ပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်းၽၢၵ်ႇလိူၼ် 20 ဝၼ်း။ ထိုင်မႃးဝၼ်းထီႉ 26 လိူၼ်ထူၼ်ႈ 1 ပီ 2022 ယၢမ်းဝၢႆးဝၼ်း မွၵ်ႈ 1 မူင်းၶိုင်ႈ ၸၢၵ်ႇမၢၵ်ႇလူင်ၶႃႈၼေႃႈ၊ ၸၢၵ်ႇမၢၵ်ႇလူင်တူၵ်းမႃးတီႈၼႂ်းဝၢၼ်ႈပုင်ႇၽၢၼ်း ဢိူင်ႇၼမ်ႉသိမ်ႇ တိူဝ်ႉသႂ်ႇႁိူၼ်းၵမ်ႈၽွင်ႈ ဝႃႈၸိူင်ႉၼႆ။ ၵူၼ်းမိူင်းသီႇပေႃႉၶႃႈၼေႃႈ လၢတ်ႈၼႄတီႈၸုမ်းငဝ်းႁၢင်ႈသဵင်တႆးဝႃႈ ပၢင်တိုၵ်းၼၼ်ႉ ပဵၼ်ယူႇတၢင်းဝၢၼ်ႈသူၼ်ဢွႆႈ ပုင်ႇၽၢၼ်း ၼမ်ႉသိမ်ႇ တူၼ်ႈသဝ်ႈ ၸဵမ်ၸိူဝ်းၼၼ်ႉ။ မိူဝ်ႈသိုၼ်းၵေႃႈ ပဵၼ်တင်းဝၼ်း မၢၵ်ႇလူင်ၶဝ်ၼႆႉ တူၵ်းမႃးၼိူဝ်တၢင်းၵႃးလူင် ၼႂ်းၵႄႈသီႇပေႃႉ ၵျွၵ်ႉမႄးလႄႈ ဢဝ်ၵႃးၵိုတ်းၶမ်ဝႆႉ ပဵၼ်လၢႆၸူဝ်ႈမူင်းၼႆၶႃႈ။ ထိုင်မႃးမိူဝ်ႈဝႃးၼႆႉ ဝၢႆးဝၼ်းၼႆႉၵေႃႈ ငိၼ်းဝႃႈ မၢၵ်ႇလူင်တူၵ်းၼႂ်းဝၢၼ်ႈပုင်ႇၽၢၼ်း လင်ႁိူၼ်းလူႉၵွႆ တီႈဢေႇသုတ်းမၼ်းၼိုင်ႈလင်။ ပဵၼ်ႁိူၼ်းၽႂ်တႄႉဢမ်ႇႁူႉ၊ ၵူၼ်းဝၢၼ်ႈပုင်ႇၽၢၼ်းၶဝ်တႄႉၵေႃႈ ပၢႆႈမႃးမီးတီႈဝတ်ႉၽြႃးၵၢင်ႉမေႃႇမူတ်းယဝ်ႉ ဝႃႈၼႆဢေႃႈ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ တီႈၵျွင်းၵၢင်ႉမေႃႇၼႆႉ ယၢမ်းလဵဝ်ၵူၼ်းပၢႆႈၽေး ပႃးၸဵမ်ၵူၼ်းထဝ်ႈ လုၵ်ႈဢွၼ်ႇ ၵူၼ်းလူင် တင်းသဵင်ႈၶႃႈၼေႃႈ တေမီးမွၵ်ႈ 500။ ၸိူဝ်းၶဝ်လုၵ်ႉတီႈဝၢၼ်ႈတူၼ်ႈသဝ်ႈ ၼမ်ႉသိမ်ႇ ပုင်ႇၽၢၼ်း မၢၼ်ႈသၢႆး သူၼ်ဢွႆႈ ၼွင်ဢၢင်း ဢီႇႁေႃႉ ၼမ်ႉဢုၼ်ႇ ႁွင်းၼိဝ်ႉ တိုင်းလူင် ၸိူဝ်းၼႆႉမႃး။ ၶဝ်မႃးတင်ႈတႄႇမိူဝ်ႈဝၼ်းထီႉ 8 လိူၼ်ၼႆႉ။ ပီႈၼွင်ႉၼႂ်းဝဵင်းသီႇပေႃႉလႄႈ ၸုမ်းပရႁိတၸွႆႈထႅမ် ၸုမ်းၸွႆႈထႅမ်တူင်ႇဝူင်းၵူၼ်းၶဝ် ဢွၼ်ၵၼ်ၸွႆႈဝႆႉၼႆၶႃႈ။ လွင်ႈၵိၼ်ယႅမ်ႉလႄႈ ယၢမ်းလဵဝ် လွင်ႈၵိၼ်ယႅမ်ႉတႄႉၵေႃႈ ယၢမ်းလဵဝ်ၵုမ်ႇထူၼ်ႈယူႇ။ ပေႃးဝႃႈပၢင်တိုၵ်းဢမ်ႇပႆႇယဵၼ်တႄႉၵေႃႈ ဢၢပ်ႈတေယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ်မိူၼ်ၵၼ်ၼႆၶႃႈ။ ၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈတၢင်းပွတ်းမိူင်းတႆးၶႃႈၼေႃႈ၊ ဝဵင်းသီႇပေႃႉ မိူင်းတႆးပွတ်းႁွင်ႇ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ် ႁႂ်ႈလႆႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ် ၵူႈၵေႃႉသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။